မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၵူႈၵေႃႉၵူႈၵူၼ်းၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ မီးတႄႉမီးယွၼ်းမႃးၼမ်ၼႃႇ ၵူၺ်းၵႃႈ ဢၼ်လိူၵ်ႈဝႆႉ တေပၼ်မိူဝ်ႈၼႆႉတႄႉ ပဵၼ်ၵႃႇထႃႇၸဝ်ႈသြႃႇ။ ၵႃႇထႃႇၸဝ်ႈသြႃႇၼႆႉ ၸဝ်ႈသြႃႇပႃးၼႆႉ မီးၵူၼ်းႁူႉၸၵ်းၼမ်ၼႃႇ။ ၸဝ်ႈသြႃႇပႃးၼႆႉ တႃဢမ်ႇႁၼ် ၵူၺ်းၵႃႈ မီးၵူၼ်းမိူဝ်းလူႇမိူဝ်းဝႆႈတႃႇသေႇ ပွင်ၸဝ်ႈၵျွႃႉၵႂႃႇလႂ်ၵေႃႈ မီးၵူၼ်းပႂ်ႉႁပ်ႉတွၼ်ႈ ပွင်ၸဝ်ႈၵႂႃႇႁေႃးတြႃး ႁေႃးတြႃးတီႈလႂ်ၵေႃႈ ၵူၼ်းတဵမ်ၵျွင်း ပဵၼ်ၸဝ်ႈသြႃႇလင်တႄႉတႄႉပႃးၼိုင်ႈ။ တေတွၼ်ႈၵႃႇထႃႇမဵတ်ႉတႃႇလီၶႃႈ။ ၵႃႇထႃႇမဵတ်ႉတႃႇလီ ၶႃႈတေလၢတ်ႈၼႄလၢႆးႁဵတ်းမၼ်း ၼမ်ႇပၢတ်ႈ 1 ၼႃႇ။ ၼမ်ႇပၢတ်ႈ 1 ၼႆႉ ပေႃးႁဝ်းၶႃႈ ၶႂ်ႈပဵၼ်ၵူၼ်းမီးမဵတ်ႉတႃႇလီ ႁဝ်းၶႃႈ ဢၢပ်ႇၼမ်ႉမႃးဝႆႈၽြႃးပဵၼ်ၸဝ်ႈ။ ပေႃးဝႆႈၽြႃးပဵၼ်ၸဝ်ႈယဝ်ႉ ဢေႃးၵႃႇသ ၵႃႇယၵမ်ႇ ယဝ်ႉၵေႃႈ ၶၢမ်ႇသိၼ်ႁႃႈ ယဝ်ႉၵေႃႈ ၽႄႇမဵတ်ႉတႃႇ။ ဢၼ်ၼႆႉပဵၼ်ၸဝ်ႈသြႃႇႁဝ်းၶႃႈ သွၼ်ႁဝ်းၶႃႈၼေႃႈ။ ထီႉၼိုင်ႈၼႆႉ ဢၢပ်ႇၼမ်ႉ။ ပေႃးဢၢပ်ႇၼမ်ႉယဝ်ႉ မႃးပိၼ်ႇၶူဝ်းမႂ်ႇလဵင်ႉမႂ်ႇယဝ်ႉၵေႃႈ ဝႆႈၽြႃးပဵၼ်ၸဝ်ႈ။ ပေႃးဝႆႈၽြႃး ဢေႃးၵႃႇသ ၵႃႇယၵမ်ႇ သဵတ်ႈယဝ်ႉၵေႃႈ ၶၢမ်ႇသိၼ်ႁႃႈ။ ပေႃးၶၢမ်ႇသိၼ်ႁႃႈယဝ်ႉၵေႃႈ လွတ်ႈဢိတိပိသေႃး၊ ဢိတိပိသေႃးယဝ်ႉၵေႃႈဝႃႈ ယၢတ်ႇၼမ်ႉဢႃႉ ၵမ်းၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ဝႃႈၸိူင်ႉၼႆ ယသႃၼုၽဝတေႃး ယၵ်ၶၼေဝတသိၼ်တိ ပိသၼမ် ယိၼ်ဝိၸေဝ ၼုယူၸၼ်တေႃး ရတိင်တိဝ မတၼ်တိတေႃး သုၶမ် သုပတိ သုတေႃးၸ ပႃပမ် ၵိၼ်ၸိၼ ပသတိ ဢေဝမတိ ၵုၼုပေတမ် ပရိတမ် တမ် ၽၼႃမႁေ။ ၵရၼီယ မတၵုသလေၼ ယၼ်တသၼ်တင် ပတင် ဢၽိသမဵၸ သၵေႃး ဢုၸုၸ သုၸုၸ သုဝၸေႃးၸသ မုတု ဢၼတိမႃၼိ။ သၼ်တုသၵေႃးၸ သုၽရေႃးၸ ဢပၵိၸ်ၸေႃးၸ သရႁုၶဝုတ်ထိ သၼ်တိရိယေႃးၸ ၼိပၵေႃးၸ ဢပၵပ်ႉၽေႃး ၵုလေသၼၼုၵိထေႃး ၼၸ ၶုတမၸရေ ၵိၼ်ၸိယေၼ ဝိၺ်ႇၺု ပရေ ဢုပဝတေယုင် သုၶိၼေႃး ဝ ၶေမေၼေႃး ႁွၼ်တု သပ်ပသတ်တႃ သပ်ပေ သတ်တႃ ၽဝၼ်တု သုၶိတတႃ။ ယေ ၵေၸိ ပႃၼ ၽုထတိ တသဝႃ ထဝရဝ ၼဝသေသႃ တိၶဝႃ ယေဝ မႁၼ်တႃ မၸ်ၸိမႃ ရသၵႃ ဢၼုၵထုရႃ တိထဝႃ ယေဝ ဢတိထႃ ယေဝ တူရေ ဝသၼ်တိ ဢဝိတူရေ ၽုတဝ သမ်ၽဝေသီဝ သပ်ပေ သတ်တႃ ၽဝၼ်တု သုၶိတတႃ။ ၼ ပရေႃးပရမ် ၼိၵုပ်ပေထ ၼတိမၺ်ႇထ ၵထၸိၼ ၵိၼ်ၸိ ပျႃရေႃးသၼႃ ပတိၶသၺ ၼိယမိၺသ တုၵ်ၶမိၸ်ၸေယ မႃတႃ ယထႃၼိယံ ပုတ်တမယုသႃ ဢေၵပုတ်တမၼုရၵ်ၶေ ဢေဝမ်ပိ သပ်ပၽုတေသု မၼသမ် ၽဝယေ ဢပရိမႃၼမ် မေႇတဵၼ်ႇၸ သပ်ပရေႃးၵသမိင် မၼသမ် ၽဝယေ ဢပရိမႃၼမ် ဢုထမ်မထေႃးၸ တိရိယၼ်ႇၸ ဢသမ်ပတမ် ဢဝေရမသပတမ် တိထမ် ၸရမ် ၼိသိၼေႃး ဝ သယၼေႃး ယဝတသ်သ ဝိတမိထေႃး ဢေတမ် သတိင် ဢထိတေယ ပျမမေတမ် ဝိႁရမိထမႁု တိထိၼ်ၸ ဢၼုပၵမ သီလဝႃ တသၼေၼ သမ်ပၼ်ၼေႃး ၵႃမေသု ဝိၼယၵေထမ် ၼႁိ ၸတုၵပ်ပသေယ ပုၼရေတိ မဵတ်ႉတႃ သုတ်ႉတမ် ၼိတိတမ်။ သႃထု သႃထု သႃထု။ ၼႆႉပဵၼ်လၢႆးဢၼ်ၸဝ်ႈသြႃႇႁဝ်းၶႃႈ သွၼ်ႁဝ်းၶႃႈ။ ပဵၼ်လၢႆးမဵတ်ႉတႃႇလီ။ ယူႇ ၵေႃႉတီႈႁူႉၵေႃႈမီးတင်းၼမ်၊ ၵူၼ်းၸိူဝ်းဢမ်ႇပႆႇႁူႉၵေႃႈ တေတိုၵ်ႉမီးယူႇ။ ၶႃႈႁဝ်းလႆႈဢွၵ်ႇလၢႆးၵၢၼ်ၼႆႉ မီးပီႈၼွင်ႉတႆးႁဝ်း ၵႂႃႇယူႇၼွၵ်ႈမိူင်း ၶဝ်ဝႃႈၶဝ်လႆႈၽၢတ်ႇမိူင်းၵႂႃႇၼႆႉ 20 ပီဢႃႉ၊ ၶဝ်ဢမ်ႇလႆႈႁၼ်သြႃႇတႆးသေၵေႃႉ ၼႆလႄႈ ၶဝ်ႁူမ်ၸူမ်းၼႃႇ ၶဝ်ထူဝ်းမႃးလၢတ်ႈတေႃႇၶႃႈ။ ၶဝ်ယူႇတီႈမိူင်းၼွၵ်ႈမိူင်း မၢင်ၵေႃႉယူႇတီႈမိူင်းဢမေႇရိၵႃး မၢင်ၵေႃႉယူႇၼႂ်းမိူင်းဢေႃးသတြေးလီးယႃး ၶဝ်ၸဝ်ႈထူဝ်းမႃးဢုပ်ႇႁဝ်းၶႃႈ။ ၶဝ်ဝႃႈလီၼႃႇ တီႈလုင်းသြႃႇဢွၵ်ႇမႃးလၢတ်ႈ လႄႈ ၶဝ်ၸဝ်ႈယင်းဢဝ်ၵႃႇထႃႇလုင်းသြႃႇ ၸႂ်ႉတိုဝ်း ယဝ်ႉၵေႃႈ လွၵ်းလၢႆးၼွၼ်းၼႂ်းႁိူၼ်း လွၵ်းလၢႆးႁိူၼ်း ၽၵ်းတူတေလႆႈၽုၺ်ႇၶဝ်ႈ ထၢင်ၽၢႆလူင်တေလႆႈတႅမ်ႇလူင်းဢိတ်းၼိုင်ႈ သွင်ႇၾႆးတေလႆႈတႅမ်ႇလူင်းဢိတ်းၼိုင်ႈ ၸိူဝ်းၼႆႉ ႁဝ်းၶႃႈလၢတ်ႈၼႄ ၶဝ်ၸဝ်ႈႁဵတ်းၸွမ်းလႄႈ လီတႄႉတႄႉၼႃႇ။ ၶဵင်ႇၽျႃး ဝၢႆႇၵႂႃႇတၢင်းလႂ်ၼႃႇ ၽၵ်းတူတေႃႇၵၼ် ႁႂ်ႈၵႄႈၶႆ ၸိူဝ်းၼႆႉ ႁဝ်းၶႃႈလၢတ်ႈ ႁဵတ်းႁႂ်ႈၶဝ်လႆႈႁဵတ်းၸွမ်း ႁဵတ်းလႄႈ ပဵၼ်လွင်ႈႁူမ်ႁူမ်ၸူမ်းၸူမ်း လီၸႂ်လႄႈ ထူဝ်းမႃးဢုပ်ႇၶႃႈ။ ပိူၼ်ႈယူႇတီႈၼွၵ်ႈမိူင်း ၼွၵ်ႈၵမ်ႇၽႃႇပုၼ်ႉ။ ၼႆၵေႃႈ ၶဝ်ၸဝ်ႈယွၼ်းမႃးထႅင်ႈၵႃႇထႃႇ ယွၼ်းတႄႉယွၼ်းၼမ်ၼႃႇ ၵူၺ်းၵႃႈ ၶႃႈတေ ၸႅၵ်ႇဢွၵ်ႇပၼ် ပဵၼ်တွၼ်ႈ ပဵၼ်တွၼ်ႈ ႁႂ်ႈပၼ်ၵႂႃႇ။ ပေႃးဝၼ်းလဵဝ်တႄႉ တေဢမ်ႇယဝ်ႉလႆႈၼႃႇ ၵိုတ်းထႅင်ႈတင်းၼမ် ဢၼ်ယွၼ်းမႃး ပႆႇလႆႈပၼ်။ ၵူၺ်းၵႃႈ မိူဝ်ႈၼႆႉ ပဵၼ်လၢႆးၵႃႇထႃႇမဵတ်ႉတႃႇ ဢၼ်ၶႃႈလၢတ်ႈမိူဝ်ႈၵႆႈၼႆႉ လၢႆးတႃႇတေမဵတ်ႉတႃႇလီၼႆႉ ထီႉၼိုင်ႈၼႃႇ ထီႉၼိုင်ႈ လူဝ်ႇလႆႈဢၢပ်ႇၼမ်ႉ ပုတ်ႈၶူဝ်းမႂ်ႇ မႃးဝႆႈၽြႃးပဵၼ်ၸဝ်ႈ။ ပေႃးဝႆႈၽြႃးပဵၼ်ၸဝ်ႈ ဢေႃးၵႃႇသ ၵႃႇယၵမ်ႇ ယဝ်ႉၵေႃႈ ၶၢမ်ႇသိၼ်ႁႃႈ။ ပေႃးၶၢမ်ႇသိၼ်ႁႃႈၵေႃႈ လွတ်ႈ ဢိတိပိ သေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸႃႇၸရၼ သမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသ ထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃႇၼင်ႇ ပုတ်ႉထေႃး ၽၵဝႃႇတိ ၼႃႇ ဝႃႈၵႃႈၼႆႉၵေႃႈလႆႈၼႃႇ။ ပေႃးမီးၶၢဝ်းယၢမ်းၼႃႇ ပေႃးမီးၶၢဝ်းယၢမ်းၵေႃႈ ဝႃႈ သၵ်ႉၵျႃႇတေႃး သုပတိပၼ်ႇၼေႃး ၸွမ်း ယၢမ်းတုင်ၸွမ်း ၽဝတု ၸွမ်းၼႃႇ။ ပေႃးဢမ်ႇမီးၵေႃႈ ဢဝ်တွၼ်ႈလဵဝ်ၵေႃႈလႆႈ။ ယဝ်ႉၵေႃႈ ဝႃႈဢၼ်ၶဝ်ၶႃႈႁဵတ်းမိူဝ်ႈၵႆႈၼႆႉ ပေႃးဝႃႈၼႆ တေလႆႈဢဝ်ၼမ်ႉယၢတ်ႇၼႃႇ တေလႆႈဢဝ်ၼမ်ႉယၢတ်ႇၼႃႇ။ ဢၼ်ၼႆႉ ၶႃႈယွၼ်းၸဝ်ႈပေႃႈမႃးၼႆႉ ငွႆးၼႆႉ ယွၼ်းဢဝ်ၸဝ်ႈပေႃႈ ယွၼ်းမႃး ၸဝ်ႈပေႃႈပၼ်မႃးၼႆႉ ၼႆႉၵေႃႈ တၢင်းတီႈယၢတ်ႇၼႆႉ တေလႆႈယၢတ်ႇသႂ်ႇၸိူင်ႉၼႆၵမ်းလဵဝ်ၼႃႇ ယၢတ်ႇၸိူင်ႉၼႆ ၶႃႈ ၼႆႉ ဢၼ်ႁဵတ်းၸိူင်ႉၼႆၶႃႈ။ ၵႂၢမ်းယၢတ်ႇၼၼ်ႉ သမ်ႉဝႃႈ ၵရၼီႇယမဵတ်ႉတႃႇသုတ်ႈၼႆၶႃႈ ၸိုဝ်ႈမိူဝ်ႈၵႆႈၼႆႉၼႃႇ ၵရၼီႇယမဵတ်ႉတႃႇသုတ်ႈ မဵတ်ႉတႃႇသုတ်ႈ ဢၼ်ဝႃႈတွၼ်ႈထီႉသၢမ်ၼၼ်ႉၶႃႈ။ ဝႃႈသၢမ်ပဵၼ်ႇ ၼိုင်ႈၶႅၼ်းလီၶႃႈ။ ၵရၼီႇယမဵတ်ႉတႃႇသုတ်ႈၼႆႉ ၼိုင်ႈဝၼ်းဝႃႈသၢမ်ပဵၼ်ႇ။ ၵူၺ်းၵႃႈ ပေႃးဢမ်ႇတၼ်း ပေႃးဢမ်ႇမီးၶၢဝ်းယၢမ်း ဝႃႈပဵၼ်ႇလဵဝ်ၵေႃႈလႆႈၶႃႈ။ ၼႆႉၵေႃႈပဵၼ်ၵႃႇထႃႇမဵတ်ႉတႃႇလီ သိုပ်ႇသေၼႆႉၼႃႇ သိုပ်ႇသေၼႆႉ ပေႃးဝႃႈ ဝႃႈယဝ်ႉ ၵႃႇထႃႇ ၵရၼီႇယမဵတ်ႉတႃႇသုတ်ႈယဝ်ႉ သမ်ႉလွတ်ႈၵႃႇထႃႇဢၼ်ၼႆႉၶႃႈၼႃႇ။ ၼႆႉပဵၼ်ၵႃႇထႃႇ ၸဝ်ႈသြႃႇပႃးၼိုင်ႈ ၸဝ်ႈသြႃႇပႃးၼႆႉ ဢမ်ႇႁၼ်တႃၼႃႇ ၵူၺ်းၵႃႈ ၵူၼ်းႁူမ်ၸူမ်းထူၼ်ႈ ၵႂႃႇႁေႃးတြႃးၵႃႈလႂ်ၵေႃႈ ၵူၼ်းတဵမ်ၵျွင်း တဵမ်ၵျွင်းသမ်ႉပေႃးလူၼ်ႉ ၼင်ႈၸွမ်းသၢင်ႇဝၢင်ႇ ၼင်ႈၸွမ်းပိုၼ်ႉၵျွင်း ၼင်ႈၸွမ်းႁိမ်းႁွမ်း ပေႃးတဵမ်ၵႂႃႇသဵင်ႈ။ ၵူၼ်းလူႇၵူၼ်းတၢၼ်းၵေႃႈၼမ် ၵူၼ်းဝႆႈၵေႃႈၼမ် ၵူၼ်းထွမ်ႇၵေႃႈၼမ် ၽႂ်ႁၼ်ၵေႃႈၸူမ်း ၸဵမ်လူဢွၼ်ႇၵူၼ်းလူင် 370,000 ၼႆႉ ႁူမ်ႁူမ်ၸူမ်းၸူမ်း တြႃးၸဝ်ႈၵေႃႈ ၽႂ်ထွမ်ႇၶၢၼ်ႉႁႂ်ႈပွၵ်ႈ တဵမ်လူဢွၼ်ႇၵူၼ်းလူင် သမ်ႉပေႃးလႆႈၶူဝ်ၸွမ်း ၵျေႃႇၼႃႇ တြႃးၸဝ်ႈၼႃႇ တြႃးၶုၼ်သိၵျႃး လူဢွၼ်ႇၵူၼ်းလူင်ထွမ်ႇ ပေႃးၶူဝ်ၸွမ်း လႆႈၵုသူဝ်ႇၵေႃႈလႆႈ ၵျေႃႇၵေႃႈလႆႈၼႃႇ တၢင်းၵျေႃႇတၢင်းသိူဝ်းၵေႃႈလႆႈ ၵုသူဝ်ႇၵေႃႈလႆႈ တၢင်းႁူႉၵေႃႈလႆႈ ပိၺ်ႇၺႃႇၵေႃႈလႆႈ ၸေႇတၼႃႇ ႁဵတ်းၵၢၼ်သႃႇသၼႃႇၵေႃႈလႆႈၼႃႇ။ ၵမ်းၼႆႉ ၵႃႇထႃႇဢၼ်ၸဝ်ႈလွတ်ႈၼၼ်ႉၼႃႇ ႁဝ်းၶႃႈသမ်ႉလႆႈယွၼ်းမဵတ်ႉတႃႇဝႆႉ တီႈၸဝ်ႈသြႃႇႁဝ်း ၸဝ်ႈသြႃႇႁဝ်းၵေႃႈ ၶိုၼ်းမဵတ်ႉတႃႇပၼ်ႁဝ်း ႁဝ်းၶႃႈၵေႃႈလႆႈဢုပ်ႇလႆႈလၢတ်ႈတေႃႇၸဝ်ႈႁေ ၵေႃႈယွၼ်းပၢင်ႇၵွႆႈ ၸဝ်ႈသြႃႇႁဝ်းပဵၼ်ၵူၼ်းတႅမ်ႈၼႃႇ ပေႃးတႅမ်ႈ ၶႃႈသမ်ႉပဵၼ်ၵူၼ်းၵူးပိုၼ်ၽႄႈမႃး ႁေၵေႃႈ ၵမ်းၼႆႉ ႁဝ်းၵေႃႈ ၵျၢၵ်ႈဢုမ်သူပ်းလႆႈၼႃႇ ၸဝ်ႈသြႃႇႁဝ်းၵေႃႈလႆႈၼႃႇ ဢၼ်ၸဝ်ႈသြႃႇပႃးၼၼ်ႉတႄႉ ၵႂႃႇမိူင်းၼိပ်ႉပၢၼ်ႇယဝ်ႉၶႃႈ။ ၵူၺ်းၵႃႈ ၵႃႇထႃႇၸဝ်ႈၼႆႉ ႁဝ်းၶႃႈတေမႃးလၢတ်ႈဝႃႈ လွတ်ႈၸိူင်ႉႁိုဝ်လႃႇ မဵတ်ႉတႃႇလီၼႃႇ လွတ်ႈၸိူင်ႉႁိုဝ် မဵတ်ႉတႃႇလီ။ ဢဝ် ၶႃႈၶႂ်ႈလၢတ်ႈပၼ်ၼႃႇ ၶႃႈၸင်ႇၵွႆႈလၢတ်ႈပၼ်ၼႃႇ လၢႆးပူႇၸႃႇၽြႃးသီႇဝလီႇ ၶႃႈၸင်ႇၵွႆႈလၢတ်ႈပၼ်။ မိူဝ်ႈၼႆႉ ႁဝ်းဢၢၼ်ႇလွင်ႈဢၼ်ၼႆႉယဝ်ႉၵွၼ်ႇၼေႃႈ။ လႆႈတႄႇမႃးၸိူင်ႉၼႆ မိူဝ်ႈၼႆႉပဵၼ်လၢႆးၵၢၼ်မဵတ်ႉတႃႇလီ ဝႃႈၸိူင်ႉၼႆၶႃႈၼႃႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ ဝႃႈၵၼ်ၼႆႉ ဢုင်ႇပုတ်ႉထမဵတ်ႉတႃႇ ဢုင်ႇထမ်ႇမမဵတ်ႉတႃႇ ဢုင်ႇသင်ႇၶမဵတ်ႉတႃႇ ဢုင်ႇပုတ်ႉထၵရုၼႃႇ ထမ်ႇမၵရုၼႃႇ သင်ႇၶၵရုၼႃႇ။ ပုတ်ႉထမဵတ်ႉတႃႇ ပုတ်ႉထၵရုၼႃႇ ထမ်ႇမမဵတ်ႉတႃႇ ထမ်ႇမၵရုၼႃႇ သင်ႇၶမဵတ်ႉတႃႇ သင်ႇၶၵရုၼႃႇ။ ပၢၵ်ႇပၢႆၸိုဝ်ႈမဵတ်ႉတႃႇ ပၢၵ်ႇပၢႆၸိုဝ်ႈၵရုၼႃႇ ၶုၼ်ၵူၼ်းတင်းလၢႆမဵတ်ႉတႃႇ ၶုၼ်ၵူၼ်းတင်းလၢႆၵရုၼႃႇ ၶုၼ်ၽီတင်းလၢႆမဵတ်ႉတႃႇ ၶုၼ်ၽီတင်းလၢႆၵရုၼႃႇ ၶုၼ်သိၵျႃးတင်းလၢႆမဵတ်ႉတႃႇ ၶုၼ်သိၵျႃးတင်းလၢႆၵရုၼႃႇ။ သုၽႃႇသိတႃႇ ၸ ယႃႇဝႃႇၸႃႇ ဢုင်ႇ တုၵ်ႉထေႇႁိ မမ တုၵ်ႉထေႇႁိ ပိယေႇႁိ မမ ပိယေႇႁိ သိင်ႇၼေႇႁင်ႇ မမ သိင်ႇၼေႇႁင်ႇ ဢွင်ႇ တေႇဝႃႇရႃႇၸ သပ်ႉပရႃႇၸ ဢိတ်ႉထိ ပုရိသ ၸိတ်ႉတင်ႇ ပိယင်ႇ မမ ဢေႇႁိ ဢေႇႁိ။ ဢုင်ႇ ပုတ်ႉထ သိင်ႇၼေႇႁင်ႇ ထမ်ႇမ သိင်ႇၼေႇႁင်ႇ သင်ႇၶ သိင်ႇၼေႇႁင်ႇ တေႇဝ သိင်ႇၼေႇႁင်ႇ ရႃႇၸ သပ်ႉပ သိင်ႇၼေႇႁင်ႇ သပ်ႉပရႃႇၸ သိင်ႇၼေႇႁင်ႇ ဢိတ်ႉထိ သိင်ႇၼေႇႁင်ႇ ပုရိသ သိင်ႇၼေႇႁင်ႇ သပ်ႉပထႃႇတု သိင်ႇၼေႇႁင်ႇ လႃႇၽေႃး လႃႇၽမ်ႇ ပိယင်ႇ မမ ဢေႇႁိ ဢေႇႁိ။ ၼႃႇ ဝႃႈၸိူင်ႉၼႆၶႃႈ။ ၼႆႉပဵၼ်ၵႃႇထႃႇလီလူင် တႄႉတႄႉဝႃႈဝႃႈ။ ပေႃးဝႃႈ ၽူႈလႂ် ၽႂ်ႁဵတ်းၸွမ်းလႆႈၵေႃႈ ဢၵျူဝ်းမၼ်း ၽွၼ်းလီမၼ်း ၼမ်ႉၵတ်ႉမၼ်း လႆႈႁၼ်ၵမ်းလဵဝ်ၶႃႈ။ လႆႈႁၼ်ၵမ်းလဵဝ် ဢၵျူဝ်းမၼ်း။ ပေႃးဝႃႈ ၸဝ်ႈသြႃႇႁဝ်းလၢတ်ႈဝႃႈ ၵူၼ်းဝႆႈၽြႃးၵူႈဝၼ်း ၵူၼ်းလွတ်ႈၵႃႇထႃႇၵူႈဝၼ်းၼႆႉ ဢၵျူဝ်းလႆႈ 10 မဵဝ်းၵၼ်ဝႃႈၼႃႇ။ မိူဝ်ႈလဵဝ်ၼႆႉ ၵမ်းလဵဝ်ၼႆဝႃႈ ပတ်ႉၸုပၼ်ႇ ယၢမ်းလဵဝ်ၼႆႉ လႆႈ 10 မဵဝ်းၵမ်းလဵဝ် ၼႆဝႃႈၼႃႇ။ ဢၵျူဝ်းလႆႈၼမ် လႆႈ 10 မဵဝ်းၵမ်းလဵဝ်။ ပေႃးႁဝ်းလွတ်ႈၵူႈဝၼ်း လွတ်ႈၵူႈဝၼ်း လွတ်ႈၵူႈဝၼ်းၼႃႇ မိူၼ်ၸိူင်ႉ ၸဝ်ႈပေႃႈႁဝ်းဝႃႈၼႃႇ ပႃးၸႂ်ပႃးၶေႃးႁေလွတ်ႈ ပႃးၸေႇတၼႃႇသေလွတ်ႈ ၼႃႇ။ ပေႃးႁဝ်းလွတ်ႈၵူႈဝၼ်း ၽွၼ်းလီမၼ်းလႆႈ 10 မဵဝ်းၶႃႈ။ ၼႆယဝ်ႉ ၵႃႇထႃႇမဵတ်ႉတႃႇၼႃႇ။ ၵမ်းၼႆႉသမ်ႉမႃး ၵႃႇထႃႇၶိုၼ်းလီၵၼ်ၼႆၶႃႈ။ ၵႃႇထႃႇၶိုၼ်းလီၵၼ် ဢၼ်ၼႆႉၼႆႉ ၶႃႈတေၶႆႈၼႄပိုၼ်းပဵၼ်မႃးၵွၼ်ႇ။ ပပ်ႉမၼ်းပဵၼ်ဢၼ်ၼႆႉၶႃႈ။ ၵႃႇထႃႇၶိုၼ်းလီၵၼ် ၵႃႇထႃႇၶိုၼ်းလီၵၼ်ၼႆႉ ဢထုပတိမၼ်း ပိုၼ်းမၼ်းၵႃႈ မိူဝ်ႈပိုၼ်းမိူဝ်ႈၵွၼ်ႇမၼ်းၵႃႈ မၼ်းမီး သြႃႇလႄႈတပႄး သြႃႇတင်းတပႄး တပႄးမီးႁႃႈၵေႃႉ လႄႈတင်းသြႃႇၼႆၶႃႈဝႃႈ။ ၵမ်းၼႆႉလႄႈဝႃႈ တပႄးမၼ်းၼၼ်ႉ ဢုပ်ႇၵၼ် သွပ်ႇသႅပ်ႇၵၼ်ဝႃႈ ႁဝ်းၵႂႃႇပၢႆႈပႅတ်ႈသြႃႇႁဝ်း ၼႃႇ ႁဝ်းၵႂႃႇပၢႆႈပႅတ်ႈသြႃႇႁဝ်း ႁဝ်းၵႂႃႇထႅင်ႈမိူင်းၼိုင်ႈ ၼႃႇ ၶဝ်သွပ်ႇသႅပ်ႇၵၼ်ၸိူင်ႉၼႆ ႁဝ်းၵႂႃႇထႅင်ႈမိူင်းၼိုင်ႈ ၼႃႇ ၶဝ် မိူၼ်ၸိူင်ႉဝႃႈ မီးၸႂ်ၶႂ်ႈၽၢတ်ႇသြႃႇၶဝ်ၵႂႃႇပႅတ်ႈထႅင်ႈၼႆ။ ပေႃးၶဝ်သွပ်ႇသႅပ်ႇၵၼ်ၼေႃႈ ၶဝ်ၵေႃႈပၢႆႈၵႂႃႇဝႃႈ ၼႃႇ ပေႃးၶဝ်ပၢႆႈၵေႃႈ ဢမ်ႇလႆႈယိၼ်းၶၢဝ်ႇသြႃႇ သြႃႇၵေႃႈဢမ်ႇႁၼ်ၶဝ်ဢႃႉ ၽၢတ်ႇယၢၼ်ၵၼ်ၵႂႃႇ။ ၵူၺ်းၵႃႈ သြႃႇလႃႇၸဝ်ႈၵျေးၸူးၼႆႉ ၼင်ႈၽႃႇဝၼႃႇ ၼင်ႈၽႃႇဝၼႃႇ ႁဵတ်းတၢင်းလီ ၶတ်းၸႂ်ႁဵတ်းတၢင်းလီ ယူႇမၢၼ်ႇမၢၼ်ႇ ၸႂ်ၵေႃႈဢမ်ႇပိူင်ႈ တပႄးၵႂႃႇပႅတ်ႈၵေႃႈ ၸႂ်ဢမ်ႇပိူင်ႈ ယူႇၵႂႃႇဝႃႈ။ ၵမ်းၼႆႉ သြႃႇလႃႇၼႆႉ လွတ်ႈၵႃႇထႃႇၼႆႉ ၵူႈဝၼ်း ၵူႈဝၼ်းၼႆၶႃႈဝႃႈၼေႃႈ။ သြႃႇလႃႇၼႆႉ လွတ်ႈၵႃႇထႃႇၼႆႉ ၵူႈဝၼ်း ၵူႈဝၼ်း။ မီးဝၼ်းၼိုင်ႈၼႆၶႃႈဝႃႈ ၼႂ်းသိုပ်ႇပိုၼ်းမၼ်းၼႃႇ မီးဝၼ်းၼိုင်ႈ ဢၼ်ပဵၼ်သြႃႇလႃႇၼႆႉ ဢၼ်ပဵၼ်ၶူးၼႆႉ ပဵၼ်သြႃႇလႃႇၼႆႉ ၸင်ႇပႆၵႂႃႇၸွမ်းႁႃ တီႈဢၼ်ပဵၼ်တပႄးလီ ယၢမ်ႈယူႇမႃးၸွမ်းၵၼ်ၼၼ်ႉ ၵႂႃႇၸွမ်းႁႃ။ ပေႃးၵႂႃႇၵေႃႈ ၵႂႃႇႁၼ်ဢဝ်ၶႃႈ။ ပေႃးၵႂႃႇႁၼ်ဢဝ်ၼႆၵေႃႈ တပႄးမၼ်းႁႃႈၵေႃႉၼၼ်ႉ သွပ်ႇသႅပ်ႇၵၼ်ဝႃႈ ႁဝ်းဢမ်ႇလူဝ်ႇႁပ်ႉတွၼ်ႈသြႃႇလႃႇႁဝ်း၊ တီႈၼင်ႈသြႃႇလႃႇႁဝ်းၵေႃႈ ႁဝ်းဢမ်ႇလူဝ်ႇသိူဝ်ႇပၼ်၊ ၼမ်ႉၵတ်းၼမ်ႉမႆႈၵေႃႈ ႁဝ်းဢမ်ႇလူဝ်ႇတမ်း ဝႃႈၸိူင်ႉၼႆ။ ၶဝ်သွပ်ႇသႅပ်ႇၵၼ်၊ ၶဝ်ႁၼ်သြႃႇလႃႇၶဝ်မႃး ၶဝ်ၵေႃႈလၵ်ႉသွပ်ႇသႅပ်ႇ လၵ်ႉသွပ်ႇသႅပ်ႇၵၼ် ဝႃႈၸိူင်ႉၼၼ်။ ၵမ်းၼႆႉသမ်ႉ ၽိူဝ်ႇထိုင်သြႃႇလႃႇၶဝ်မႃးႁွတ်ႈမႃးထိုင်ယဝ်ႉၼႆ ၽိူဝ်ႇထိုင်သြႃႇလႃႇၶဝ်မႃးႁွတ်ႈမႃးထိုင်ယဝ်ႉၼႆ ၶေႃႈၵႂၢမ်းဢၼ်ၶဝ်သွပ်ႇသႅပ်ႇၵၼ်ၼၼ်ႉ လိုမ်းပႅတ်ႈၵူႈၵေႃႉၶႃႈ၊ လိုမ်းပႅတ်ႈၵူႈၵေႃႉ။ လိုမ်းပႅတ်ႈသေၵေႃႈ ႁဵတ်းႁိုဝ်ၶႃႈ၊ ၼႅတ်ႈႁပ်ႉတွၼ်ႈသြႃႇလႃႇၶဝ်။ ဢေႃႈ သြႃႇလႃႇၶဝ်ၶႃႈ မႃးၶႃႈ မႃးၶႃႈ၊ ယိၼ်းလီတွၼ်ႈႁပ်ႉၶႃႈ၊ ယိၼ်းလီႁပ်ႉတွၼ်ႈ။ ဢမ်ႇလႆႈႁူပ်ႉသြႃႇလႃႇႁဝ်း ဢမ်ႇလႆႈလၢတ်ႈတေႃႇသြႃႇလႃႇႁဝ်းႁိုင်ဢႃႈ။ မႃးၶႃႈ သြႃႇလႃႇႁဝ်းၶႃႈ၊ မႃးၼင်ႈၶႃႈ။ ၵမ်ႈၽွင်ႈၵေႃႈ ၼႅတ်ႈဢဝ်ၵွပ်ႈၼင်ႈမႃးသိူဝ်ႇ၊ ၵမ်ႈၽွင်ႈၵေႃႈ ၼႅတ်ႈဢဝ်ၼမ်ႉၵတ်းမႃးတမ်း၊ ၵမ်ႈၽွင်ႈၵေႃႈ ၼႅတ်ႈတင်ႈၼမ်ႉၼဵင်ႈလဵင်ႉ၊ ၵမ်ႈၽွင်ႈ ၼႅတ်ႈဢဝ်မၢၵ်ႇမႆႉမၢၵ်ႇတွၵ်ႇမႃးတွၼ်ႈႁပ်ႉ။ သမ်ႉပေႃး ႁူမ်ႁူမ်ၸူမ်းၸူမ်းမၼ်းဝႆႉ ၼႆၶႃႈ။ တၶူဝ်းၵႃႇထႃႇၼႆႉ မၼ်းၵတ်ႉၼႃႇ မၼ်းၵတ်ႉၼႃႇ။ ဢထိပ်ႉပႄႇမၼ်းၵေႃႈ သင်ဝႃႈ ႁဝ်းပဵၼ်ပေႃႈမႄႈလုၵ်ႈၵၼ် လႆႈၽၢတ်ႇယၢၼ်ၵၼ်ႁိုင်ၼႃႇ၊ ပေႃႈၵေႃႈဢမ်ႇလႆႈႁၼ်လုၵ်ႈ လုၵ်ႈၵေႃႈဢမ်ႇလႆႈႁၼ်ပေႃႈ၊ လုၵ်ႈဢမ်ႇလႆႈႁၼ်မႄႈ မႄႈဢမ်ႇလႆႈႁၼ်လုၵ်ႈ၊ တႆးၵေႃႉၵၼ်ၽၢတ်ႇၵၼ်ႁိုင် သြႃႇတပႄးၵၼ်ၽၢတ်ႇၵၼ်ႁိုင် ဢမ်ႇၼၼ်ၵေႃႈ ၵေႃႉႁၵ်ႉၵၼ်ၽၢတ်ႇၵၼ်ႁိုင်ၼႃႇ ၵႂႃႇတၢင်းလႂ်ၵေႃႈဢမ်ႇႁူႉ။ ဢမ်ႇၼၼ်ၵေႃႈ ႁူႉယူႇ ၶဝ်ဢမ်ႇမႃးၸႂ်း ၶဝ်ဢမ်ႇမႃးလႄႇ။ ပေႃးႁဝ်းၶႃႈလွတ်ႈၵႃႇထႃႇၼႆႉ ၵူႈဝၼ်း ၵူႈဝၼ်း ပေႃးၼႆ ၶဝ်တေၶိုၼ်းမႃးၸူးႁဝ်းၶႃႈ၊ ၶဝ်တေၶိုၼ်းမႃးဝႆႈႁဝ်းၶႃႈ၊ ၶဝ်တေၶိုၼ်းမႃးလီတေႃႇႁဝ်းၶႃႈ။ ႁဝ်းၶႃႈတေလႆႈၶိုၼ်းႁူပ်ႉၵၼ် ႁူမ်ၸူမ်းၵၼ် ၶိုၼ်းလီၵၼ် မိူၼ်ၼၼ်ၶႃႈဢေႃႈ။ သင်ဝႃႈႁဝ်းၶႃႈပဵၼ်ပေႃႈ ၸႂ်ထိုင်လုၵ်ႈ လုၵ်ႈႁဝ်းၵႂႃႇႁဵတ်းၵၢၼ်တီႈၼၼ်ႈ ႁိုင်ၼႃႇယဝ်ႉ မႃးၸႂ်းပေႃႈၼႆ ႁဝ်းၵေႃႈလွတ်ႈတိၵ်းတိၵ်း။ ပႃႇရမီႇႁဝ်းၼၼ်ႉ ၼမ်မႃး ၼမ်မႃး လုၵ်ႈႁဝ်းၵေႃႈတေ လိုမ်းပႅတ်ႈလွင်ႈပႅင်းၸင်း ၵူႈလွင်ႈလွင်ႈသေလႄႈ မဵတ်ႉတႃႇတြႃး ၽိူၵ်ႇၸိုၼ်ႈၶၢဝ်သႂ်သေလႄႈ ၶိုၼ်းမႃးၸူးပေႃႈၶိုၼ်း။ သင်ဝႃႈမႄႈဢမ်ႇလႆႈႁၼ်လုၵ်ႈၼႆ ပေႃးမႄႈၼႆႉလွတ်ႈတိၵ်းတိၵ်း ပေႃးၼႆၸိုင် လုၵ်ႈမီးတီႈလႂ်ၼႆၵေႃႈ ၶဝ်တေလိုမ်းပႅတ်ႈ လွင်ႈဢၼ်ပႅင်းၸင်းၼႂ်းၸႂ်ၶဝ် ၶဝ်လိုမ်းပႅတ်ႈမူတ်း။ ၶဝ်ၶိုၼ်းၶုၵ်းၸႂ်လႆႈလွင်ႈလီလွင်ႈမျၢတ်ႈ လွင်ႈလႆႈမီးၵျေးၸူးတၢင်းလီၼၼ်ႉသေလႄႈ ၶိုၼ်းပွၵ်ႈမႃးၵၼ်ႇတေႃး မႃးလူႇမႃးဝႆႈ မႃးလီၵၼ်ၶိုၼ်း ၼႃႇ။ သင်ပဵၼ်ပေႃႈလုၵ်ႈမႄႈလုၵ်ႈၵၼ် သင်ပဵၼ်တပႄးတပၢၼ်း ဢမ်ႇၼၼ်ၵေႃႈ ပဵၼ်တႆးၵေႃႉတႆးသႄႈ ဢမ်ႇၼၼ်ၵေႃႈ ပဵၼ်ၵေႃႉႁၵ်ႉ ၸိူဝ်းၼႆႉၵေႃႈ မိူၼ်ၵၼ်ၶႃႈ။ ပေႃးလွတ်ႈၵႃႇထႃႇၵူႈဝၼ်း ၵူႈဝၼ်းၼႆႉ တေၶိုၼ်းမႃးလီၵၼ်ၶိုၼ်း ၼႆၶႃႈဢေႃႈ။ တေၶိုၼ်းမႃးႁူပ်ႉၵၼ်ၶိုၼ်း လႄႈမႃးလီၵၼ်ၶိုၼ်း ၶိုၼ်းလီလိူဝ်ၵဝ်ႇၼႃႇ ၶိုၼ်းလီလိူဝ်ၵဝ်ႇၼႆၶႃႈ။ ၼႆႉပဵၼ်ၽွၼ်းလီၵႃႇထႃႇပုၵ်ႈၼႆႉၶႃႈ။ ၵႃႇထႃႇပုၵ်ႈၼႆႉ မီးၼႂ်းပပ်ႉၼႆႉၶႃႈၼေႃႈ ၼႃႇ မီးၼႂ်းပပ်ႉၼႆႉၶႃႈ။ ပေႃးဝႃႈ သူၸဝ်ႈသိုဝ်ႉၵႂႃႇလူႇၵႂႃႇတၢၼ်းၼႃႇ ပေႃးၵႂႃႇလူႇၵႂႃႇတၢၼ်းတီႈၵျွင်းၵေႃႈ ၼႃႇ တႅမ်ႈၸိုဝ်ႈသႂ်ႇၶႃႈ တႅမ်ႈၼႃႇမၸိုဝ်ႈသဵင်သႂ်ႇၼႃႇ။ ဢၼ်ၼႆႉပဵၼ် ပဵတ်ႉၸေး 24 ၶႃႈ ပဵတ်ႉၸေး 24။ တႅမ်ႈၼႃႇမၸိုဝ်ႈသဵင်သႂ်ႇ ဢဝ်ၵေႃႈ ဢဝ်ၵႂႃႇလူႇၵျွင်းၶႃႈ။ ဢဝ်ၵႂႃႇလူႇၵျွင်းၼႆႉ ပေႃးလူႇတၢၼ်းယဝ်ႉၵေႃႈ ယၢတ်ႇၼမ်ႉႁႂ်ႈၶႃႈၼႃႇ ယၢတ်ႇၼမ်ႉႁႂ်ႈ။ ပေႃးလႆႈလူႇလႆႈတၢၼ်းယဝ်ႉ ယၢတ်ႇၼမ်ႉႁႂ်ႈ။ ပေႃးယၢတ်ႇၼမ်ႉယဝ်ႉၼႆ ၶိုၼ်းယွၼ်းဢဝ်မႃးဝႆႉၵႃႈႁိူၼ်းၽႂ်ႁိူၼ်းမၼ်းၶႃႈ။ ဢဝ်မႃးႁွႆႈဝႆႉတီႈၶဵင်ႇၽြႃးၶႃႈၼေႃႈ။ ယႃႇပေပႅတ်ႈတီႈၵျွင်းၼႃႇ ယႃႇပေဝႆႉတီႈၵျွင်း။ ၵွပ်ႈ ၵွပ်ႈဝႃႈ တီႈၵျွင်းၼႆႉ ၵူၼ်းၼမ်ၵူၼ်းလၢႆ ၸဝ်ႈသၢင်ႇၶဝ်ၵေႃႈ လႆႈႁၼ်ၼမ်ၼႃႇ။ မၢင်ပွၵ်ႈၵေႃႈ ပိူၼ်ႈတၼ်းလုမ်းလႃး ပိူၼ်ႈတၼ်းၵဵပ်းဝႆႉပၼ်ႁဝ်းလီလီ။ မၼ်းပဵၼ်တႃႇၼႁဝ်း ႁဝ်းလူဝ်ႇဢဝ်ၶိုၼ်းမႃးၵဵပ်းဝႆႉၶႅမ်ႉၶႅမ်ႉ တီႈၶဵင်ႇၽြႃးႁဝ်း။ ၵူၼ်းၵူႈပွၵ်ႈၼႃႇ မိူဝ်ႈပၢၼ်ပေႃႈႁဝ်းၶဝ် ပၢၼ်မႄႈႁဝ်းၶဝ်ၼၼ်ႉ ပေႃးပိူၼ်ႈလူႇလိၵ်ႈတြႃးၼႆႉၼႃႇ ပိူၼ်ႈပၢင်းၸရေးႁေႃးယဝ်ႉ ယၢတ်ႇၼမ်ႉၼေႃႈၼႆ ပိူၼ်ႈၶိုၼ်း ပူၵ်းၽႅၼ်ႇၽိူၵ်ႇၽႅၼ်ႇလႅင် ႁေႃႇၶႅမ်ႉၶႅမ်ႉၶႃႈ။ ယဝ်ႉၵေႃႈ ၶိုၼ်းဢဝ်ၸေႈတႆးၼႆႉ ၶိုၼ်းႁေႃႇႁေ ၶိုၼ်းမတ်ႉၶႅမ်ႉၶႅမ်ႉႁေ ဝႆႉၼႂ်းတူႈမၢၼ်ႇထႅင်ႈၵွၼ်ႇၶႃႈ။ ဝႆႉၼႂ်းတိုၵ်ႈမၢၼ်ႇထႅင်ႈၵွၼ်ႇၼႃႇ။ ပိူၼ်ႈၵူဝ်ၵဝ်ႇၶႃႈ ပိူၼ်ႈၵူဝ်ယွၵ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ လိၵ်ႈထမ်းတြႃးၼႆႉ လိၵ်ႈၼိုင်ႈတူဝ် တၢၼ်ႇၽြႃးၼိုင်ႈသူႇ။ ပေႃးႁဝ်းၶႃႈ သိုဝ်ႉၵႂႃႇလူႇၵႂႃႇတၢၼ်းတီႈၵျွင်းၼႆႉ ပေႃးႁဝ်းလူႇယဝ်ႉ ယၢတ်ႇၼမ်ႉယဝ်ႉၼႆႉ ႁဝ်းၶိုၼ်းထၢမ်ရႁၢၼ်းၸဝ်ႈၶဝ် ႁဝ်းဝႃႈ ၶႃႈတၵႃႇၶဝ် တေယွၼ်းဢဝ်ၶိုၼ်းမိူဝ်းဝႆႉတီႈႁေႃတီႈႁိူၼ်းၶႃႈ။ ၸွင်ႇတီႈၵျွင်းလူဝ်ႇၸႂ်ႉတိုဝ်းၶႃႈႁိုဝ်။ ပေႃးတီႈၵျွင်းဢမ်ႇလူဝ်ႇၸႂ်ႉ ဢမ်ႇလူဝ်ႇတိုဝ်း ပေႃးၼႆ ဢဝ်ၶိုၼ်းမိူဝ်းဝႆႉတီႈႁေႃတီႈႁိူၼ်း မိူဝ်းဝႆႉၼႂ်းၶဵင်ႇၽြႃး မိူဝ်းဝႆႉၼႂ်းတိုၵ်ႈမၢၼ်ႇ ပတူႇမၢၼ်ႇၶိုၼ်း ၵဵပ်းဝႆႉလီလီငၢမ်းငၢမ်း ယႃႇႁႂ်ႈမၼ်းၵဝ်ႇၶႃႈၼေႃႈ။ ၵဵပ်းဝႆႉ လုမ်းလႃးဝႆႉလီလီ ႁေႃႇဝႆႉ ႁေႃႇၽႅၼ်ႇၽိူၵ်ႇၽႅၼ်ႇၶၢဝ် ၸိူင်ႉၵူၼ်းၵူႈပွၵ်ႈၵေႃႈလႆႈ ႁေႃႇၸေႈတႆးၵေႃႈလႆႈၼႃႇ။ ႁႂ်ႈမႂ်းတႃႇသေႇ ပဵၼ်တႃႇၼႁဝ်းၼႃႇ ႁႂ်ႈပဵၼ်တႃႇၼႁဝ်း။ ပေႃးႁဝ်းလႆႈလူႇ ႁဝ်းၵေႃႈယႃႇပေပႅတ်ႈတီႈၵျွင်း ႁဝ်းလူဝ်ႇဢဝ်မိူဝ်းႁွႆႈဝႆႉၶိုၼ်း တီႈၶဵင်ႇၽြႃးႁဝ်းၶိုၼ်းလႄႈ ဢဝ်ဝႆႉတႂ်ႈၶဵင်ႇၽြႃးႁဝ်းလႄႈၼႃႇ။ ပေႃးႁဝ်းလႆႈႁၼ်ၼႆၵေႃႈ ႁဝ်းမီးၸႂ် ဢၼ်ၶုၵ်းၸႂ်လႆႈၼၼ်ႉ မၼ်းပဵၼ်ၵုသူဝ်ႇတႃႇသေႇၶႃႈဢႃႈ။ မၼ်းပဵၼ်ဝႃႈ တြႃး ထမ်ႇမႃႇၼုသတိၼႆၶႃႈဢႃႈ။ ထမ်ႇမႃႇၼုသတိ ၶုၵ်းၸႂ်လႆႈ တြႃး ထမ်းၸဝ်ႈၼႆၶႃႈၼေႃႈ။ မၼ်းမီး ပုတ်ႉထႃႇၼုသတိ ၶုၵ်းၸႂ်လႆႈၵုင်ႇၵျေးၸူး ၽြႃးပဵၼ်ၸဝ်ႈ၊ ထမ်ႇမႃႇၼုသတိ ၶုၵ်းၸႂ်လႆႈၵုင်ႇၵျေးၸူး တြႃးထမ်းၸဝ်ႈ၊ သင်ႇၶႃႇၼုသတိ ၶုၵ်းၸႂ်လႆႈၵုင်ႇၸဝ်ႈသင်ႇၶႃႇၸဝ်ႈၼႆၶႃႈၼေႃႈ။ မၼ်းမီးၶႃႈ ၼႂ်းပႃႇလိၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းလႆႈလူႇလႆႈတၢၼ်း လိၵ်ႈထမ်းၼႆႉၼႃႇ လိၵ်ႈတြႃးၼႆႉၼႃႇ ႁဝ်းၵေႃႈလူဝ်ႇ လူႇယဝ်ႉ တၢၼ်းယဝ်ႉ ယၢတ်ႇၼမ်ႉယဝ်ႉ ၶိုၼ်းယွၼ်းဢဝ်မိူဝ်းသိမ်းဝႆႉ တီႈႁေႃၽႂ်ႁိူၼ်းမၼ်း။ ပေႃးမီးတီႈႁွႆႈၵေႃႈႁွႆႈဝႆႉ၊ ပေႃးဢမ်ႇမီးတီႈႁွႆႈၵေႃႈ သိုဝ်ႉပတူႇမၢၼ်ႇ သိုဝ်ႉတူႈမၢၼ်ႇ သႂ်ႇဝႆႉၼႂ်းတူႈၶႅမ်ႉၶႅမ်ႉ လုမ်းလႃးဝႆႉလီလီ ႁႂ်ႈမႂ်ႇတႃႇသေႇၼႃႇ။ မၼ်းပဵၼ်တႃႇၼႁဝ်း ႁဝ်းလႆႈႁၼ် ၵွင် ႁဝ်းဢမ်ႇလိုမ်းတြႃး ႁဝ်းဢမ်ႇလိုမ်းတႃႇၼ တႃႇၼႁဝ်းတေပွႃး တေၽႄႈတိၵ်းတိၵ်းဢႃႈ ႁဝ်းလႆႈႁၼ် ႁႂ်ႈႁဝ်းလႆႈႁၼ်တႃႇသေႇ ႁႂ်ႈႁဝ်းႁၼ် တေႃႇထိုင်ႁဝ်းပေႃးထဝ်ႈ တေႃႇထိုင်ႁဝ်းပေႃးတၢႆၼႆၵေႃႈ ႁဝ်းလႆႈႁၼ်ဝႆႉၼႃႇ။ ႁဝ်းတေၸႂ်ၸပ်း လွင်ႈႁဝ်းလႆႈလူႇလႆႈတၢၼ်း။ ၵမ်းပေႃးႁဝ်းလူႇႁေ လိုမ်းႁေၼႆၵေႃႈ ပေႃးတၢႆၵႂႃႇ ပေႃးႁဝ်းလႆႈၵႂႃႇတၢႆၵႂႃႇၼႆ ၶုၼ်ၽီထၢမ်ဝႃႈ လႆႈႁဵတ်းသင်တၢင်းလီ လႆႈႁဵတ်းသင်ဝႆႉၼႆ ႁဝ်းၵေႃႈတွပ်ႇဢမ်ႇလႆႈၼႃႇ။ ၵွပ်ႈပိူဝ်ႈႁဝ်းလိုမ်းပႅတ်ႈဢႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းလႆႈလူႇ ႁဝ်းယႃႇပေလိုမ်း၊ လူႇသင်ၵေႃႈယဝ်ႉ ႁဝ်းယႃႇပေလိုမ်းလႃးလႃးၼႃႇ။ ဢၼ်ႁဝ်းလႆႈလူႇလႆႈ ဢၼ်ႁဝ်းလႆႈလူႇဝႆႉ ဢၼ်ႁဝ်းလႆႈႁဵတ်းဝႆႉၼၼ်ႉၼေႃႈ။ ၼႆႉ မိူဝ်ႈၼႆႉ လႆႈၶွင်လီပႆ လႆႈၶွင်လီၵႂႃႇလၢႆလွင်ႈဢေႃႈၶႃႈၼေႃႈ။ လႆႈၶွင်လီလၢႆလွင်ႈဢႃႈ။ ၵမ်းၼႆႉသမ်ႉ တေသိုပ်ႇမႃး လွင်ႈၵႃႇထႃႇ တိုၵ်ႉမီးၶၢဝ်းယၢမ်းဢေႃႈ။ တေသိုပ်ႇၵႃႇထႃႇ ၸဝ်ႈသီႇဝလိ 10 ၸဝ်ႈၶႃႈၼႃႇ။ ၵႃႇထႃႇသီႇဝလိ 10 ၸဝ်ႈ။ မီးၵေႃႉၼိုင်ႈထၢမ်ဝႃႈ လၢႆးပူႇၸေႃႇ ၸဝ်ႈသီႇဝလိ ႁႂ်ႈလၢပ်ႈလီ မီးၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ ၸဝ်ႈသီႇဝလိ ၸဝ်ႈသီႇဝလိၼၼ်ႉ လႆႈယိၼ်းၸဝ်ႈသြႃႇႁဝ်းၶႃႈဝႃႈ လူႇၸဵတ်းၶႃႈၼႃႇ လူႇၸဵတ်း။ ဢီႈသင်ၵေႃႈ လူႇၸဵတ်းတိၵ်းတိၵ်းၶႃႈဝႃႈၼႃႇ။ ၵွပ်ႈပိူဝ်ႈဝႃႈ ၸဝ်ႈႁဝ်းၼၼ်ႉ ယူႇၼႂ်းသၼ်ႇထေႇ ၼႂ်းတွင်ႉမႄႈၼၼ်ႉၼႃႇ ၼႃႇ ပဵၼ်တူဝ်ၸဵတ်းၶႃႈၼေႃႈ။ ပဵၼ်တူဝ်ၸဵတ်းၼႃႇၶႃႈဝႃႈ ၼႂ်းၸဝ်ႈသြႃႇၶဝ်ၶႂ်ႈဝႃႈ 7 လိူၼ် 7 ပီ 7 ဝၼ်း၊ 7 ပီ 7 လိူၼ် 7 ဝၼ်း ၼႃႇၶႃႈၼေႃႈ။ ပေႃးၸိူင်ႉၼၼ် ပေႃးႁဝ်းလူႇၵေႃႈ လူႇၸဵတ်းၶႃႈ။ မွၵ်ႇၼႆၵေႃႈ ၸဵတ်းလူင်ၶႃႈဢေႃႈ။ မၢၵ်ႇမႆႉၼႆၵေႃႈ ၸဵတ်းလုၵ်ႈၶႃႈဢေႃႈ။ တဵၼ်းၽယွင်းတႅင်ႇၼႆၵေႃႈ ၸဵတ်းတူၼ်ႈၶႃႈၼေႃႈ။ တဵၼ်းႁွမ်ၼႆၵေႃႈ ၸဵတ်းတူၼ်ႈၶႃႈ။ ပေႃးဝႃႈ တူဝ်ၸဵတ်းၼႆႉ ၼႃႇ ဢမ်ႇပေႃးၵျိူၵ်ႈၼႆၵေႃႈ လူႇၵဝ်ႈတူၼ်ႈၵေႃႈလႆႈၶႃႈၼႃႇ။ ပေႃးဢမ်ႇၼၼ်ၵေႃႈဝႃႈ ၶႃႈၵျိူၵ်ႈလဵၵ်ႈ 8 ၶႃႈၵျိူၵ်ႈတူဝ် 8 8 ၼႆႉပဵၼ်သထေး ၼႆၵေႃႈ 8 ၵေႃႈလႆႈယူႇၶႃႈၼေႃႈ။ မၼ်းယႃႇပေယွမ်းၸဵတ်းၵေႃႈလႆႈၼႃႇ ၸဵတ်းတူၼ်ႈ ပႅတ်ႇတူၼ်ႈ ၵဝ်ႈတူၼ်ႈ ႁႂ်ႈၼၼ်ႉၵေႃႈလႆႈ တဵၼ်းႁွမ်ၶႃႈၼႃႇ။ ၵမ်းၼႆႉ ဢၼ်လူဝ်ႇမီးဝႆႉတႃႇသေႇတႄႉ ၸဝ်ႈသြႃႇႁဝ်းဝႃႈ ၸဝ်ႈသီႇဝလီႇၼိုင်ႈသူႇၼၼ်ႉ ပေႃးႁဝ်းၵူဝ်းၵႂၢႆႇ ႁႂ်ႈလူႇဝႆႉ ၼမ်ႉၽိုင်ႈၼိုင်ႈတဝ်ႈၼႃႇၶႃႈၼေႃႈ။ ၼမ်ႉၽိုင်ႈတဝ်ႈ ဢၼ်ၼၼ်ႉတႄႉ လူႇပီတေႃႇပီၶႃႈၵႃႈ။ ပီၸုၼ်ႉပွၵ်ႈ ပေႃးႁဝ်းလူႇပီၼႆႉတဵမ်ပီယဝ်ႉၼႆ ပေႃးပီတေမႃး ႁဝ်းၵေႃႈသိုဝ်ႉၼမ်ႉၽိုင်ႈမႃးလူႇထႅင်ႈပွၵ်ႈ။ ၼိုင်ႈပီလူႇၼိုင်ႈပွၵ်ႈ ၵူၺ်းၵႃႈ လူႇတင်းပီ ဢမ်ႇၸုၼ်ႉႁႂ်ႈပွၵ်ႈ။ ပေႃးတဵမ်ပီၸင်ႇၵွႆႈၸုၼ်ႉၼႃႇ။ ပေႃးၸုၼ်ႉယဝ်ႉၵေႃႈ ၶိုၼ်းဢဝ်မႃးၵိၼ်ၶိုၼ်းၶႃႈ ဝႃႈယွၼ်ႉပဵၼ်ယႃလီၶႃႈၼႃႇ။ ၼိုင်ႈပီၵေႃႈ လူႇၼိုင်ႈတဝ်ႈ ၼမ်ႉၽိုင်ႈၼႃႇၶႃႈၼေႃႈ။ လၢႆးလွတ်ႈၵႃႇထႃႇ ၸဝ်ႈသီႇဝလီႇ 10 ပုၵ်ႈ သီႇဝလီႇ 10 ၸဝ်ႈၶႃႈၼေႃႈ။ ၸဝ်ႈသီႇဝလီႇ 10 ၸဝ်ႈၼႆႉ ၸဝ်ႈသြႃႇႁဝ်းၶႃႈ လွတ်ႈၸိူင်ႉၼႆၶႃႈ။ ပုၵ်ႈထီႉၼိုင်ႈ ႁႂ်ႈဝၢႆႇၼႃႈၵႂႃႇတၢင်းဢွၵ်ႇ သေလွတ်ႈ ၼႂ်းသူႇၼိုင်ႈၶႃႈ။ ပုၵ်ႈထီႉသွင် ဝၢႆႇၼႃႈၵႂႃႇတၢင်းတူၵ်း သေလွတ်ႈၶႃႈ။ ၼႆႉပဵၼ်ၸဝ်ႈသီႇဝလီႇ ၼႃႈတၢင်းတူၵ်းၶႃႈ။ ၸဝ်ႈသီႇဝလီႇ တၢင်းႁွင်ႇ ထႅင်ႈၸဝ်ႈၼိုင်ႈ ဝၢႆႇၼႃႈၵႂႃႇတၢင်းဢွၵ်ႇ တၢင်းႁွင်ႇႁႂ်ႈလွတ်ႈ ၸဝ်ႈၼိုင်ႈ၊ ဝၢႆႇၼႃႈၵႂႃႇတၢင်းၸၢၼ်း သေလႄႈလွတ်ႈ ၵႃႇထႃႇသီႇဝလီႇ ၸဝ်ႈၼိုင်ႈ၊ ၸဝ်ႈသီႇဝလီႇ တၢင်းၸၢၼ်းသူႇၼိုင်ႈ၊ ၸဝ်ႈသီႇဝလီႇ ၸဵင်ႇႁွင်ႇဝၼ်းဢွၵ်ႇ ဢၼ်ၼႆႉၵေႃႈ ႁဝ်းၶဝ်ဝၢႆႇၼႃႈၵႂႃႇ ၸဵင်ႇႁွင်ႇဝၼ်းဢွၵ်ႇ သေလႄႈလွတ်ႈၵမ်းၼိုင်ႈ၊ ၸဵင်ႇၸၢၼ်းဝၼ်းဢွၵ်ႇ ၵေႃႈဝၢႆႇၼႃႈၵႂႃႇ ၸဵင်ႇၸၢၼ်းဝၼ်းဢွၵ်ႇ သေလွတ်ႈ သီႇဝလီႇ ၸဝ်ႈၼိုင်ႈ၊ ၸဵင်ႇၸၢၼ်းဝၼ်းတူၵ်း ၼႆၵေႃႈ ဝၢႆႇၼႃႈၵႂႃႇ ၸဵင်ႇၸၢၼ်းဝၼ်းတူၵ်းသေ လွတ်ႈၵႃႇထႃႇသီႇဝလီႇ ပုၵ်ႈၼိုင်ႈ။ မၼ်းပဵၼ် 10 ၸဝ်ႈၶႃႈ။ 10 ၸဝ်ႈၼႆႉ 10 ၼႃႈမိူင်းၶႃႈ။ ၸဵင်ႇႁွင်ႇဝၼ်းတူၵ်း ၼႆၵေႃႈ ၶိုၼ်းဝၢႆႇၵႂႃႇ ၸဵင်ႇႁွင်ႇဝၼ်းတူၵ်းသေ လွတ်ႈၵႃႇထႃႇသီႇဝလီႇ 10 ၵႃႇထႃႇတင်းပုၵ်ႈၼိုင်ႈၶႃႈၼေႃႈ။ ၸဵင်ႇႁွင်ႇဝၼ်းတူၵ်းၵေႃႈ ၸဵင်ႇၸၢၼ်းဝၼ်းတူၵ်း ၸဵင်ႇႁွင်ႇဝၼ်းတူၵ်း မၼ်းမီး 10 ၼႃႈမိူင်းၶႃႈ။ ပေႃးဝႃႈ ပႅတ်ႇၼႃႈမိူင်းၼႆၸဝ်ႈၼႆ သမ်ႉၶိုၼ်း ၵူမ်ႈၼႃႈႁႂ်ႈလွတ်ႈ ၵူမ်ႈၼႃႈႁႂ်ႈလွတ်ႈ ပုၵ်ႈၼိုင်ႈၶႃႈ။ ဢၼ်ၼႆႉပိူၼ်ႈဝႃႈ လွတ်ႈလူင်းမိူဝ်းမိူင်းၼၵႃးၼႆၶႃႈ။ သမ်ႉ ၵဝ်ႈၼႃႈမိူင်းယဝ်ႉၼႃႇ။ ၵိုတ်းထႅင်ႈၼႃႈမိူင်းၼိုင်ႈ ဝၢႆႇၼႃႈၶိုၼ်ႈၽႃႉ သေလႄႈလွတ်ႈပုၵ်ႈၼိုင်ႈ။ ဢၼ်ၼႆႉပိူၼ်ႈဝႃႈ လွတ်ႈမိူဝ်းမိူင်းၶုၼ်သိၵျႃးၼႆၶႃႈ။ သီႇဝလီႇၼႆႉမီး 10 ၸဝ်ႈ လွတ်ႈၵေႃႈမိူၼ်ၵၼ်ႁႄႉၸဝ်ႈ ပႂ်ႉထွမ်ႇတႄႉၶႃႈၼေႃႈ။ သီႇဝလီႇ 10 ၸဝ်ႈ ဢၼ်ဝႃႈၼၼ်ႉ ၶဝ်ၸဝ်ႈမီးၼႂ်းပပ်ႉၼႆႉၶႃႈ။ ၸဝ်ႈသြႃႇဝႃႇယႃႇမ မိူင်းၵၢဝ်တၢင်ႉယၢၼ်း၊ ၸဝ်ႈသြႃႇဝႃႇယႃႇမ ထမ်ႇမၸရိယ ၵျွင်းလူင်တိုၼ်းၶမ်း ၵျွင်းလူင်တိုၼ်းၶမ်း မိူင်းၵၢဝ်တၢင်ႉယၢၼ်းၼႆၶႃႈ။ တႅမ်ႈဝႆႉ လၢႆးလွတ်ႈ ဢၼ်ၵႃႇထႃႇသီႇဝလီႇၼႆႉၵေႃႈ ၸဝ်ႈသြႃႇႁဝ်းၵေႃႈ လွတ်ႈႁႂ်ႈၼႆၶႃႈ။ ၸဝ်ႈသြႃႇႁဝ်းၵႂႃႇၸုၵ်းၼႂ်းဝၢင်းၵျွင်းၼႃႇ၊ ၵႂႃႇၸုၵ်းၼႂ်းဝၢင်းၵျွင်း ၵႂႃႇၸုၵ်းတီႈပၢင်ႇပၢင်ႇၶႃႈ။ တၢင်းႁူဝ်ၼႆႉ ဢမ်ႇမီးသင်မုင်းၶႃႈ၊ မီးတွင်ႉၽႃႉၶႃႈ။ ၵႂႃႇၸုၵ်းၼႂ်းဝၢင်းၵျွင်းႁႂ်ႈလႆႈလွတ်ႈၸိူင်ႉၼႆၶႃႈ။ ၼိုင်ႈ ဝၢႆႇၼႃႈၵႂႃႇတၢင်းဢွၵ်ႇ၊ သွင် ဝၢႆႇၼႃႈၵႂႃႇတၢင်းတူၵ်း၊ သၢမ် ဝၢႆႇၼႃႈၵႂႃႇတၢင်းႁွင်ႇ၊ သီႇ ဝၢႆႇၼႃႈၵႂႃႇတၢင်းၸၢၼ်း၊ ႁႃႈ ဝၢႆႇၼႃႈၵႂႃႇၸဵင်ႇႁွင်ႇဝၼ်းဢွၵ်ႇ၊ ႁူၵ်း ဝၢႆႇၼႃႈၵႂႃႇၸဵင်ႇၸၢၼ်းဝၼ်းဢွၵ်ႇ၊ ၸဵတ်း ဝၢႆႇၼႃႈၵႂႃႇၸဵင်ႇၸၢၼ်းဝၼ်းတူၵ်း၊ ပႅတ်ႇ ဝၢႆႇၼႃႈၵႂႃႇၸဵင်ႇႁွင်ႇဝၼ်းတူၵ်း။ သီႇၼႃႈၽႃႉ ပႅတ်ႇၼႃႈမိူင်း ၸဵဝ်းၶႃႈ။ ၵမ်းၼႆႉသမ်ႉ ၵူမ်ႈႁႂ်ႈလႆႈလွတ်ႈ ၼၼ်ႉသမ်ႉ တႃႇမိူင်းၼၵႃးၶႃႈ။ ႁႅၼ်ႁူဝ်ၶိုၼ်ႈၽႃႉသေလွတ်ႈ ၼၼ်ႉသမ်ႉ ပဵၼ်တႃႇၶုၼ်သိၵျႃးၼႆၶႃႈ။ ၵႃႇထႃႇလၢပ်ႈလီ ၸဝ်ႈသီႇဝလီႇ 10 ၸဝ်ႈ ၶႃႈတေႁေႃးၵမ်းၸဝ်ႈ ၵမ်းၸဝ်ႈၶႃႈၼႃႇ။ ထွမ်ႇၸွမ်းၵၼ်ၶႃႈ။ ၵႃႇထႃႇၸဝ်ႈသီႇဝလီႇ 10 ၸဝ်ႈ ၸဝ်ႈထီႉၼိုင်ႈ ၼႃႇ။ ၼမေႃးတသ်သ တင်း ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၸဝ်ႈထီႉၼိုင်ႈၼႆႉဝႃႈ သီႇဝလီႇၸ မႁႃႇၼႃႇမံ သပ်ႉပလႃႇၽံ ၽဝိသတိ ထေႇရသ ဢၼုၽႃႇဝေႇၼ သပ်ႉပေႇ ႁွၼ်ႇတု ပိယံ မမ။ ဢၼ်ၼႆႉ ၸဝ်ႈထီႉၼိုင်ႈ ဝၢႆႇၼႃႈၵႂႃႇတၢင်းဢွၵ်ႇ ၼႃႈ ၼႃႈတၢင်းဢွၵ်ႇ ၼႃႈတၢင်းတူၵ်းၶႃႈ။ သွင် သီႇဝလိ ၸ မႁႃႇထေႇရေႃး ယေ ယေ ပသၼ်ႇတု မမ်ႇ ပိယမ်ႇ တေ တေ ပသၼ်ႇတု ပရမမ်ႇ ၸၼပတမ်ႇ ပူႇၸယၼ်ႇတု ၼႆၶႃႈ။ ဢၼ်ၼႆႉ ဝၢႆႇၼႃႈၵႂႃႇတၢင်းတူၵ်းၶႃႈ။ ၸဝ်ႈထီႉသၢမ် ဝၢႆႇၼႃႈၵႂႃႇတၢင်းႁွင်ႇ သီႇဝလိ ၸ မႁႃႇထေႇရေႃး မမ သီႇသေႇ ထပေႇတႂႃႇၼ ၸမ်ႇပူႇတီႇပမၼ်ႇတရေႇၼ ၸယေႃးမၼ်ႇတႃႇ သုၶႃႇဝႁႃႇ။ ဢၼ်ၼႆႉ ဝၢႆႇၼႃႈၵႂႃႇတၢင်းႁွင်ႇၶႃႈၼေႃႈ။ ၸဝ်ႈထီႉသီႇ ဝၢႆႇၼႃႈၵႂႃႇတၢင်းၸၢၼ်း သီႇဝလိ ၸ မႁႃႇၼႃႇမမ်ႇ ဢိၼ်ႇတႃႇတေႇဝႃႇ သပျမ်ႇမၵႃႇ မၼုသ်သ ပုရိသေႃး ဢိတ်ႉထိ မႁႃႇလႃႇၽမ်ႇ ၽဝိသတိ။ ဝၢႆႇၼႃႈၵႂႃႇတၢင်းၸၢၼ်း။ ၸဝ်ႈထီႉႁႃႈ ၸဵင်ႇႁွင်ႇဝၼ်းဢွၵ်ႇ သီႇဝလိ ၸ မႁႃႇလႃႇၽမ်ႇ ၼႃႇၼႃႇတေႇတိ ဝရမ်ႇ ဝရမ်ႇ ဢိတမ်ႇပိ ပူႇၸိတမ်ႇ တေႇတိ မႁႃႇသုၶမ်ႇ ၽဝိသတိ ၼႃႈ။ ၸဵင်ႇၸၢၼ်းဝၼ်းဢွၵ်ႇ ၸဝ်ႈထီႉႁူၵ်း ဝုၼ်ႇၼမ်ႇ တၼ်ႇတမ်ႇ ၼလႃႇတိတ်ႉထိ ဢႃႇၼႃႇမယမ်ႇ ၽဝေႇ ၽဝေႇ တႃႇဝရုၵ်ႉၶေႇ ရႃႇၸထိတႃႇ သပ်ႉပေႇ ၵေႃးထမ်ႇ ဝိၼႃႇသၼ်ႇတု ၼႃႈၶႃႈ။ ၵမ်းၼႆႉသမ်ႉ ၸဵင်ႇၸၢၼ်းဝၼ်းတူၵ်းၶႃႈၼေႃႈ၊ ၸဵင်ႇၸၢၼ်းဝၼ်းတူၵ်း။ သီႇဝလိ ၸ မႁႃႇလႃႇၽမ်ႇ သပ်ႉပလႃႇၽမ်ႇ ၽဝိသတိ ထေႇရသ ဢၼုၽႃႇဝေႇၼ သတ်ႉတႃႇ ႁူၼ်ႇတု ပိယႃႇမမ။ ၵမ်းၼႆႉသမ်ႉ ၸဝ်ႈထီႉပႅတ်ႇ ၸဵင်ႇႁွင်ႇဝၼ်းတူၵ်း။ သီႇဝလိ ၸ မႁႃႇထေႇရေႃး ယေ ယေ ပသၼ်ႇတု မမ်ႇ ပိယမ်ႇ တေ တေ ပသၼ်ႇတု မမ်ႇ ပိယမ်ႇ ၸၼပတမ်ႇ ပူႇၸိသၼ်ႇတိ။ ဢၼ်ၼႆႉသမ်ႉ ၵူမ်ႈၼႃႈလၢတ်ႈ ၵူမ်ႈၼႃႈသေ လွတ်ႈမိူဝ်းၵႂႃႇ မိူဝ်းၼၵႃး။ သီႇဝလိ ၸ မႁႃႇထေႇရေႃး မမ သီႇသေႇ ထပေႇတႂႃႇၼ မၼ်ႇတတေႇၸ ၸယေႃးမၼ်ႇတမ်ႇ ဢႁမ်ႇ ဝၼ်ႇတႃႇမိ သပ်ႉပတႃႇ။ ၼမ်ႉၸဝ်ႈထီႉ 10 ဝၢႆႇၼႃႈၶိုၼ်ႈၽႃႉ လွတ်ႈမိူဝ်းမိူင်းၶုၼ်သိၵျႃး။ သီႇဝလိ ၸ မႁႃႇထေႇရေႃး တေႇဝပုရိသ သီႇဝလိ ၸ မႁႃႇထေႇရေႃး တေႇဝမၼုသ ပူႇၸိတေႃး သေႃးရႁေႃး ပတ်ႉၸယႃႇတီႇၼင်ႇ မႁႃႇလႃႇၽမ်ႇ ၵရေႃးတု မေႇ။ ၼႃႈ မီး 10 ပုၵ်ႈၶႃႈ၊ မီး 10 ၶေႃႈ။ 10 ၶေႃႈၼႆႉ ၸဝ်ႈသြႃႇႁဝ်းတႄႉ ၸုၵ်းၼႂ်းဝၢင်းၵျွင်း ၼႃႈ၊ ၸုၵ်းၼႂ်းဝၢင်းၵျွင်း တီႈပၢင်ႇပၢင်ႇၼၼ်ႉၵႃႈ၊ တီႈပၢင်ႇပၢင်ႇ ၼႂ်းဝၢင်းၵျွင်း။ ယဝ်ႉၵေႃႈ ၸုၵ်းႁႂ်ႈလွတ်ႈ လွတ်ႈၼိုင်ႈထႅဝ်ၼၼ်ႉ ဝၢႆႇၼိုင်ႈၼႃႈ၊ လွတ်ႈၼိုင်ႈထႅဝ် ဝၢႆႇၼိုင်ႈၼႃႈ၊ လွတ်ႈၼိုင်ႈထႅဝ် ဝၢႆႇၼိုင်ႈၼႃႈ။ ပေႃးၸေးသီႇၼႃႈမိူင်း ဢဝ်ႁမ်ႉၶိုၼ်း ပိၼ်ႇဢဝ်ၸွမ်းၸဵင်ႇႁွင်ႇဝၼ်းဢွၵ်ႇ ၸဵင်ႇၸၢၼ်းဝၼ်းဢွၵ်ႇ ၸဵင်ႇၸၢၼ်းဝၼ်းတူၵ်း ၸဵင်ႇႁွင်ႇဝၼ်းတူၵ်း ၸိူင်ႉၼႆ။ ပေႃးၸေးသီႇၼႃႈၽႃႉ ပႅတ်ႇၼႃႈမိူင်းဢဝ်ၼႆ သမ်ႉၶိုတ်းမိူင်းၼၵႃး သမ်ႉၵူမ်ႈႁႄလၢတ်ႈလွတ်ႈ။ ၵမ်းၼႆႉ ထီႉၵဝ်ႈၼႆႉ မိူင်းၼၵႃး၊ ထီႉ 10 ၼႆႉ မိူင်းၶုၼ်သိၵျႃး သမ်ႉဝၢႆႇၼႃႈၶိုၼ်ႈၽႃႉ ယဝ်ႉၵေႃႈလွတ်ႈ ၼႃႈ၊ လွတ်ႈၸိူင်ႉၼႆ လၢပ်ႈသပ်ႉပၵႃႇ လၢပ်ႈလီ။ ပေႃးဝႃႈ ဢၼ်ၼႆႉပဵၼ်ၸဝ်ႈသြႃႇႁဝ်းႁဵတ်းၶႃႈၼေႃႈ။ သင်ဝႃႈ ၸဝ်ႈသီႇဝလီၼႆႉ ၶႃႈႁဝ်းဢမ်ႇၸၢင်ႈၵႂႃႇၸုၵ်းၵႃႈလႂ်ၶႃႈ၊ ၵၢင်ဝၢၼ်ႈၵေႃႈဢမ်ႇမီး၊ ၼႂ်းမိူင်းလူင်ၼႆႉ တွင်ႉၽႃႉဢမ်ႇႁၼ်ဢႃႈ၊ ပဵၼ်ႁိူၼ်းတိုၵ်း ႁိူၼ်းတိုၵ်းလၢႆလၢႆၼႆၵေႃႈ ၼင်ႈႁႂ်ႈလွတ်ႈတေႃႇၼႃႈၽြႃးပဵၼ်ၸဝ်ႈၵေႃႈလႆႈယူႇၶႃႈၼႃႈ။ ၵေႃႈဝႃႈ ဢၼ်ၼႆႉပဵၼ်ၸဝ်ႈသြႃႇႁဝ်းၶဝ်ႁဵတ်း သြႃႇၶႃႈႁဵတ်းၼႆလႄႈ ၶႃႈႁဝ်းၵေႃႈ တေႃႇတႆႇၶႆႈၼႄ လွင်ႈဝႃႈ လွတ်ႈၵႃႇထႃႇ ဢၼ်မိူဝ်ႈၵႆႈၼၼ်ႉ ၸုပ်ႈဢွၼ်တၢင်းၼၼ်ႉ ပဵၼ်ၵႃႇထႃႇမဵတ်ႉတႃႇၼႃႈ၊ ၸုပ်ႈၵမ်းလိုၼ်းၼႆႉ ပဵၼ်ၵႃႇထႃႇၸဝ်ႈသီႇဝလီၼႃႈ။ ၸဝ်ႈသီႇဝလီၼႆႉ ၵူႈၵေႃႉၵေႃႈႁူႉယူႇဝႃႈ ၸဝ်ႈသီႇဝလီလၢပ်ႈလီၼႃႈၶႃႈ၊ ၸဝ်ႈသီႇဝလီလၢပ်ႈလီ။ လွတ်ႈၵႃႇထႃႇၸဝ်ႈသီႇဝလီၼႆႉ လွတ်ႈၼိုင်ႈပႅၼ်ႇ လွတ်ႈသၢမ်ပႅၼ်ႇ လွတ်ႈၸဵတ်းပႅၼ်ႇ လွတ်ႈပႅတ်ႇပႅၼ်ႇ လွတ်ႈၵဝ်ႈပႅၼ်ႇ လႆႈၶႃႈၼႃႈ၊ လွတ်ႈ 10 ပႅၼ်ႇၵေႃႈလႆႈၶႃႈၼႃႈ၊ ယူႇတီႈႁဝ်းၵႆႉ ယူႇတီႈႁဝ်းၵႆႉလွတ်ႈ။ သင်ဝႃႈ ဢမ်ႇတၼ်းၶႃႈ ၼိုင်ႈပႅၼ်ႇၼႆၵေႃႈလႆႈ၊ တူဝ်တၼ်းၼေႃႈ သၢမ်ပႅၼ်ႇၼႆၵေႃႈလႆႈၶႃႈၼေႃႈ။ ၸိူင်ႉႁိုဝ်ၵေႃႈလႆႈ။ ၵႃႇထႃႇၼႆႉ ပေႃးႁဝ်းတူဝ်တၼ်း မႅၼ်ႈမိူဝ်ႈႁဝ်းတၼ်းၼႆ ႁဝ်းၵေႃႈလွတ်ႈၼမ်ၼမ်ၼႃႇ။ ၸဝ်ႈသြႃႇႁဝ်းၶႃႈလၢတ်ႈဝႃႈ ၵႃႇထႃႇပုၵ်ႈလႂ်ၵေႃႈယဝ်ႉၼႃႇ၊ ၵႃႇထႃႇပုၵ်ႈလႂ်ၵေႃႈယဝ်ႉ ပေႃးဝႃႈႁဝ်းဢဝ်ၽႃႇဝၼႃႇ ၽႃႇဝၼႃႇ ၽႃႇဝၼႃႇ ပေႃးတဵမ်ႁဵင်ယဝ်ႉ ၵတ်ႉယဝ်ႉၶႃႈ။ ပေႃးမၼ်းတဵမ်ႁဵင်ယဝ်ႉ ၵတ်ႉယဝ်ႉၶႃႈ။ ပေႃးမၼ်းတဵမ်ႁဵင်ယဝ်ႉ ၵတ်ႉယဝ်ႉၶႃႈၼႃႇ ဝႃႈၼၼ်ၼႃႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆဝႃႈ မိူဝ်ႈၵူႈပွၵ်ႈၼႆႉ ၵူၼ်းၵူႈပွၵ်ႈၼႆႉ လိၵ်ႈလၢႆးၼႆႉ ပိူၼ်ႈပေႃးမေႃၼမ်ၼႃႇ။ ၵူၼ်းၵူႈပွၵ်ႈ ၵူၼ်းမိူဝ်ႈၵွၼ်ႇ ၶဝ်သမ်ႉဝႃႉႁဵင်ၼႆၶႃႈ။ ဝႃႉၼႆႉၵေႃႈ ပေႃးတဵမ်ႁဵင်ၵေႃႈၵတ်ႉ ၶဝ်ဝႃႈၼၼ်။ ဝႃႉၼႆႉ ပေႃးတဵမ်ႁဵင်ၼႆႉၵတ်ႉ၊ သမ်ႉဝႃႉလၢႆလၢႆၼႃႇ ၸွမ်းတူဝ်ၼႆႉ ႁဵင်လုၵ်ႉ၊ ပေႃးတဵမ်ႁဵင်ၵေႃႈၵတ်ႉ။ ၵူၺ်းၵႃႈ ပိူၼ်ႈသမ်ႉတဵမ် ပိူၼ်ႈသမ်ႉ 999 လုၵ်ႈၵူၺ်းၶႃႈၼႃႇ။ ၵိုတ်းတႃႇလုၵ်ႈၼႆႉ ပိူၼ်ႈပွႆႇႁူးမၼ်းဝႆႉၼႆၶႃႈဝႃႈ၊ မၼ်းၵူဝ် ပိူၼ်ႈၵူဝ်ပိၵ်ႉ။ ထႅင်ႈလုၵ်ႈၼၼ်ႉ သမ်ႉႁဵတ်းႁိုဝ်ၼႆဝႃႈ၊ ပေႃးၶႂ်ႈႁႂ်ႈၵတ်ႉမိူဝ်ႈလႂ် ၸင်ႇၵွႆႈဢဝ်ထၢၼ်ႇမီႈတႅမ်ႈသႂ်ႇ။ ၵူၼ်းၵူႈပွၵ်ႈၼႆႉ မီးထၢၼ်ႇမီႈၵူၺ်းၼႃႇ လမ်လမ်ၼေႃႈ။ ၵူၼ်းတူဝ်လဵဝ်တႄႉ ပိူၼ်ႈဢဝ်ၵမ်တႅမ်ႈထႅင်ႈလုၵ်ႈ ပေႃးလူဝ်ႇၵတ်ႉ တဵမ်ပၢၵ်ႇ တဵမ်ႁဵင်ၼႆၶႃႈ တဵမ်ႁဵင်။ ၵူၼ်းမိူဝ်ႈၵွၼ်ႇၼႆႉ ဢဝ်မိုၵ်ႉထၢၼ်ႇမီႈ ဢဝ်မိုၵ်ႉသမ်ႉၸိူဝ်းၼႆႉတႅမ်ႈ ထႅင်ႈလုၵ်ႈၼၼ်ႉ ၸင်ႇၵွႆႈတႅမ်ႈၼႆႉ ပေႃးလူဝ်ႇမႃး ၸင်ႇၵွႆႈတႅမ်ႈ။ ၶဝ်သမ်ႉ 999 လုၵ်ႈၵူၺ်း၊ ၶဝ်ဢမ်ႇသမ်ႉတဵမ်ပိၵ်ႉၵေႃႈ တင်းႁဵင်တႄႉ ၶဝ်ၵေႃႈဢမ်ႇသမ်ႉၵေႃႈ။ ၶဝ်လၢတ်ႈၵၼ်ဝႃႈ ပေႃးသမ်ႉတဵမ်ႁဵင်ၼႆ မၼ်းၵတ်ႉဢိူဝ်ႈ မၼ်းပိၵ်ႉဢိူဝ်ႈ မၼ်းႁႃၵိၼ်ယၢပ်ႇၼႆၵၼ်ၼႃႇ။ ၶဝ်ၵေႃႈသမ်ႉၵၼ် 999 လုၵ်ႈၵူၺ်းၶႃႈ။ ၵႂၢမ်းတၢင်ႇၸွမ်းတူဝ် ပွတ်းပွတ်းၶႃႈ။ ဢၼ်ၼႆႉတႄႉ ပဵၼ်သုၼ်ႇတူဝ်ၶႃႈၵေႃႉလဵဝ်ၵူၺ်းၼႃႇ၊ လၢႆးတၢင်ႇၸွမ်းတူဝ်ပွတ်းပွတ်းတႄႉ ၶႃႈၵေႃႈဝႃႈ ၼႆႉတူဝ်ၶႃႈၵူၺ်းၼႃႇ တူဝ်ၶႃႈၵူၺ်း။ ၵူၺ်းၵႃႈ ၶႃႈၵေႃႈယိၼ်းတီႈ ၶႃႈၵေႃႈယိၼ်းတီႈတၢင်ႇတီႈမႃးၵေႃႈ ၶႃႈမႃးႁဵတ်းၸိူင်ႉၼႆ။ ၵူၺ်းၵႃႈ ၶႃႈဢမ်ႇလၢတ်ႈ ၶႃႈလႆႈၵႃႈလႂ်မႃး။ ၵေႃႉၼၼ်ႉၵေႃႈ ပဵၼ်ၵူၼ်းလင် ပဵၼ်ၵူၼ်းတႄႉၵူၼ်းဝႃႈ ႁဵတ်းၸိူင်ႉၼႆၵေႃႈၶႃႈ။ ၼႂ်းသုၼ်ႇတူဝ်ၶႃႈၼႃႇ သုၼ်ႇတူဝ်ၶႃႈၵေႃႉလဵဝ်ၼႃႇ။ ပေႃးၶႃႈၵႂႃႇယိၼ်းမႃးၵေႃႈ ၶႃႈဢမ်ႇလႆႈယွၼ်းၼႃႈၶၢင်ႉမၼ်းၼႃႇ။ ႁဵတ်းၸိူင်ႉၼႆၶႃႈ တၢင်ႇၸွမ်းတူဝ်ပွတ်းပွတ်းၶႃႈ။ ပေႃးႁဝ်းၶႃႈဢဝ်ၶဝ်ႈႁေၸေႃႉၼေႃႈ ၶႃႈတၢင်ႇၶဝ်ႈၼိုင်ႈၸေႃႉ ယဝ်ႉၵေႃႈ မၢၵ်ႇမႆႉၼႆႉ ႁဵတ်းမၢၵ်ႇသပိတ်ႉတီးၼႆႉ ဢငုၼ်ႇၼႆႉ ၶႃႈသိုဝ်ႉမႃးဝႆႉ ပဵၼ်လူး ပဵၼ်လူးၶႃႈ တၢင်ႇၸွမ်းတူဝ်ၶႃႈ။ မၼ်းငၢႆႈၼႃႇ ပေႃးမိူင်းထႆးၼႆႉ မၢၵ်ႇဢငုၼ်ႇၼႆႉ မၼ်းၶႅမ်ႉၼႃႇ။ လၢင်ႉဝႆႉႁေၵေႃႈ သႂ်ႇတူႈယဵၼ်ဝႆႉ ၶႃႈတၢင်ႇဝၼ်း တၢင်ႇၵူႈဝၼ်းၶႃႈ ဢငုၼ်ႇၼႆႉၶႃႈၼႃႇ။ ၵႂၢမ်းထႆးဝႃႈ ဢငုၼ်ႇ၊ ၵႂၢမ်းမၢၼ်ႈဝႃႈ သပိတ်ႉတီး ၼႃႇ။ ပေႃးသပိတ်ႉတီးၼႆႉ ပေႃးဢငုၼ်ႇၼႆႉ ပေႃးဢမ်ႇမီးၵေႃႈ ဢဝ်ပၢၼ်းတီး ၼႃႇ ဢႅပ်ႉပိူဝ်ႇ။ ပေႃးဢႅပ်ႉပိူဝ်ႇၼႆႉ ဢမ်ႇမီး ပၢၼ်းတီးဢမ်ႇမီးၵေႃႈ ဢဝ်ၵူၺ်ႈ ၼႃႇ၊ ၵူၺ်ႈၵေႃႈ ငပျေႃးတီး ၼေႃႈ။ ဢဝ်ၸိူင်ႉၼႆတၢင်ႇၶႃႈ။ ပေႃးဝႃႈ ဢၼ်ငၢႆႈႁႂ်ႈပိူၼ်ႈၵေႃႈ သိုဝ်ႉၵိူဝ်သိၵျႃးဝႆႉၼႃႇ၊ ၵိူဝ်သိၵျႃးၼႆႉ ငၢႆႈၼႃႇ။ ပေႃးႁုင်ၶဝ်ႈသုၵ်းၵေႃႈ ဢဝ်သိၵျႃး ဢုၺ် သႂ်ႇတဵမ်တဵမ် ႁႂ်ႈၵေႃႈမႃးတၢမ်တေႃႇလႆႈဢႃႈ ၼႃႇ။ လၢႆးတၢင်ႇၸွမ်းတေႃႇ ၵႂၢမ်းတၢင်ႇၸွမ်းတေႃႇ ပွတ်းပွတ်းၼေႃႈ ပေႃးလူဝ်ႇၼႅတ်ႈၼႃႇ ဝႃႈၸိူင်ႉၼႆၶႃႈ။ သႃႇထု သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ သႃႇထု သႃႇထု သႃႇထု။ ၶႃႈႁဝ်းၶႃႈတၵႃႇ လူႇၶဝ်ႈသွမ်း ၶဝ်ႈသွမ်းတေႃႇၽြႃးပဵၼ်ၸဝ်ႈၶႃႈ၊ ၵၢပ်ႈသွမ်းတေႃႇ လူႇသွမ်းတေႃႇၽြႃးပဵၼ်ၸဝ်ႈမျၢတ်ႈ၊ တြႃးတေႃႇၸဝ်ႈမျၢတ်ႈ၊ သင်ႇၶႃႇတေႃႇၸဝ်ႈမျၢတ်ႈ၊ လူႇတၢၼ်းသွမ်းတေႃႇၽြႃးပဵၼ်ၸဝ်ႈမျၢတ်ႈ၊ တြႃးတေႃႇၸဝ်ႈမျၢတ်ႈ၊ သင်ႇၶႃႇတေႃႇၸဝ်ႈမျၢတ်ႈ၊ ၸဝ်ႈပၸ်ႉၸေႇၵပုတ်ႉထ ရႁၼ်းတႃႇ ၵူႈၸဝ်ႈၵူႈတူၼ် ၵူႈမုၼ်ၵူႈပႃး၊ ၸဝ်ႈဢုပၵု ၸဝ်ႈသီႇဝလိ ၸဝ်ႈသင်ႇၵေႇၸေး ၶႅၼ်းတေႃႈ ၸွႆႈမႃးႁပ်ႉတႃႇၼ သွမ်းတေႃႇၶႃႈသေၵမ်းၶႃႈ။ သႃႇထု သႃႇထု။ ဢိတမ်ႇ မိ တႃႇၼမ်ႇ ဢိတမ်ႇ မိ သီႇလမ်ႇ ၼိပ်ႉပႃႇၼသ်သ ပၸ်ႉၸယေႃး ႁေႃးတု မမ ပုင်ႇၺ ၽႃႇၵမ်ႇ သပ်ႉပေႇ သတ်ႉတႃႇ သမမ်ႇ လၽၼ်ႇတု။ ဝၼ်းၼႆႉၵေႃႈ သႃႇထု သႃႇထု သႃႇထု။ ပဵၼ်ၵႂၢမ်းတၢင်ႇသွမ်းတေႃႇ ဢၼ်ပေႃးလူဝ်ႇၼႅတ်ႈၵႂႃႇႁဵတ်းၵၢၼ် လူဝ်ႇႁဵတ်းသၢင်ႈတၢင်ႇမဵဝ်းၼႆႉ ဢၼ်မၼ်း ၶႃႈၵေႃႈဝႃႈၸိူင်ႉၼႆ တႃႇသေႇၵူၺ်းၶႃႈ ၶႃႈတႄႉၼႃႇ။ ၶႃႈၵေႃႈယိၼ်းမႃးတီႈၵေႃႉၼိုင်ႈၵေႃႈယဝ်ႉၼႃႇ။ ၶႃႈၵေႃႈ ၵူၺ်းၶႃႈဢမ်ႇလႆႈယွၼ်းၼႃႇ ၶႃႈယိၼ်းႁေၵေႃႈ ၶႃႈမႃးယိူင်ႈၼႃႇ။ ၶႃႈၵေႃႈဝႃႈၸိူင်ႉၼႆ တႃႇသေႇၶႃႈၼႃႇ တႃႇတူဝ်ၶႃႈတႄႉ။ ၵူၺ်းၵႃႈ ပေႃးဢဝ်ၼႂ်းၽိုၼ်ပေႇၽိုၼ်ၵျၢမ်း ၼႂ်းပပ်ႉလိၵ်ႈပပ်ႉလၢႆး ဝႃႈတႄႉယၢဝ်းၼႃႇၼေႃႈ ၵႂၢမ်းတၢင်ႇသူမ်ႈတူဝ်ၼႆႉ ၶႃႈၵေႃႈဢဝ်ဝႃႈႁင်းၵူၺ်းၶႃႈၼႆၵႄႈၼႃႇ။ ယဝ်ႉၵေႃႈ ၵႂၢမ်းယၢတ်ႇၼမ်ႉၵေႃႈ ဢၼ်ပွတ်းပွတ်းၵေႃႈဝႃႈ ၵႂၢမ်းယၢတ်ႇၼမ်ႉ ၸဝ်ႈပေႃႈၼၼ်ႉၼႃႇ ၵုသူဝ်ႇမိတိၼႆႉၼၼ်ႉၶႃႈၼႃႇ ဝႃႈၸိူင်ႉၼၼ်ၶႃႈ။ ၶႅမ်ႉလႅပ်ႈဝႃႈၶႃႈၼေႃႈ ပေႃႈမႄႈပီႈၼွင်ႉၶဝ် ၶၢဝ်းယၢမ်းၵေႃႈတူဝ်ႈတဵမ် ၶၢဝ်းယၢမ်းၵေႃႈတဵမ်ယဝ်ႉၶႃႈ။ လႆႈဢုပ်ႇၵၼ်ထိုင် မိူဝ်ႈၼႆႉၶႃႈတၼ်းၸဝ်ႉၼေႃႈ မိူဝ်ႈၵူႈဝၼ်းၶႃႈတၼ်းလိုၵ်ႉၼႃႇ မိူဝ်ႈၼႆႉတၼ်းၸဝ်ႉ ၵေႃႈၶၢဝ်းယၢမ်းၵေႃႈတဵမ်ယဝ်ႉၼႃႇ။ ၶႃႈယွၼ်းသူးႁႂ်ႈ ၽူႈထွမ်ႇငိၼ်း ၽူႈလႆႈႁၼ်လၢႆးၵၢၼ် ၵူႈၵေႃႉၵူႈၵူၼ်း ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၵူႈၵေႃႉၵူႈၵူၼ်းၶႃႈ။ ၶႃႈတေယွၼ်းသူးႁႂ်ႈသူၸဝ်ႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ယွၼ်းႁႂ်ႈႁၵ်ႉၵၼ်ၼမ်ၼမ် ႁႂ်ႈၽွမ်ႉၵၼ်ၼမ်ၼမ်သေၵမ်းၶႃႈ။